ၼၼ်ႉလႄႈ တွင်းဝႃႈ ၼႂ်းသွင်ၵိူင်းၼႆႉ ၶဝ်ဢမ်ႇၵႂႃႇၼႅဝ်းတၢင်းလဵဝ် ဢမ်ႇၵႂႃႇၼႅဝ်းတၢင်းလဵဝ်ၼေႃႈ။ ပွင်ႇဝႃႈ တူဝ်ႇၼႄႇထရမ်ႉလၢတ်ႈဝႃႈ ၶဝ်ဢုပ်ႇဝႆႉဢႃႈ ၵူၺ်းၵႃႈ ပႆႇၸၢင်ႈလၢတ်ႈၵေႃႉမၼ်း ဢၼ်ပဵၼ်ၽူႈၼမ်းဢၼ်သုင်သုတ်းလႄႈ ဢမေႇရိၵၢၼ်ႇၶဝ် ႁၼ်လီဝႃႈ တေဢဝ်ၵေႃႉလႂ်ၶိုၼ်ႈမႃးၼႆႉ မိူဝ်ႈလဵဝ်ၼႆႉ မၼ်းမီးယူႇၵေႃႉၼိုင်ႈ ၼၼ်ႉတေပဵၼ်ပရထၢၼ်သၽႃးၶွင်ၶဝ်ၶႃႈၼေႃႈ။ တီႈဢၼ်ဢုပ်ႇဢမေႇရိၵၢၼ်ႇလႆႈၼေႃႈ ဢၼ်မီးတိုဝ်ႉတၢင်းၸၢင်ႈဢုပ်ႇဢမေႇရိၵၢၼ်ႇလႆႈ ဢမေႇရိၵၢၼ်ႇၼၼ်ႉၵေႃႈ တေယုၵ်ႉၵေႃႉၼၼ်ႉၶိုၼ်ႈမႃးၵေႃႈ တေဢုပ်ႇ။ ၵမ်းၼႆႉ ပေႃးဢုပ်ႇဝႃႈတူၵ်းလူင်း ပေႃးဝႃႈၽၢႆႇၵၢၼ်မိူင်းတူၵ်းလူင်းၵႂႃႇၼႆ ၽၢႆႇသိုၵ်းဢမ်ႇတူၵ်းလူင်းၵေႃႈ ပွင်ႇဝႃႈ တေလႆႈၸႂ်ႉႁႅင်းသိုၵ်းၶႄႇၵႄႈတၢင်းလဵဝ်ၵူၺ်းၼႃႇ ဝႃႈၽၢႆႇၵၢၼ်မိူင်းမၼ်းဢုပ်ႇၵၼ်ယဝ်ႉၼႃႇၶႃႈၼေႃႈ။ လွင်ႈမိူဝ်ႈလဵဝ်ၼႆႉ တူဝ်ႇၼႄႇထရမ်ႉလၢတ်ႈဝႃႈ မီးၽၢႆႇၵၢၼ်မိူင်းၶဝ်ႈမႃးဢုပ်ႇ ၸုမ်း IRGC ၼႆႉ တေလႆႈဝၢင်းၵွင်ႈၼႃႇ ပိူၼ်ႈဝၢင်းၵွင်ႈၵေႃႈ ႁႂ်ႈပိၼ်ႇပၢႆႇလႅၵ်ႈလၢႆႈ ပိူင်ဢုပ်ႉပိူင်ႇ။ တႄႇဝႃႈ ၵမ်းၼႆႉ ၸုမ်း IRGC ၶဝ်ၼႆႉၵေႃႈ ၶဝ်ၵေႃႈဢမ်ႇယွမ်းၶႃႈၼေႃႈ၊ ဢမ်ႇယွမ်းၵေႃႈ ပွင်ႇဝႃႈ တေသင်ႇသွၼ်သိုၵ်းဢမေႇရိၵၢၼ်ႇ ဢမ်ႇဝႃႈတေမႃးတၢၼ်ႇႁိုဝ်ၵေႃႈ တေတေႃႇသူႈႁႂ်ႈသိုၵ်းဢမေႇရိၵၢၼ်ႇ ပေႃးထွႆဢွၵ်ႇ ထွႆဢွၵ်ႇၼႂ်းမိူင်းဢီႇရၢၼ်းၵေႃႈ ဢမ်ႇၵႃးၼႆႉ တင်းတႃဝၼ်းဢွၵ်ႇၵၢင် ၵူႈတီႈတီႈ ႁႂ်ႈထွႆဢွၵ်ႇၼႆၶႃႈၼေႃႈ။ ဢီႇရၢၼ်းၼႆႉ ၸႂ်ႉမႆႉၶႅင်ႁႅင်းၼႃႇလႃႈ မိူဝ်ႈလဵဝ်ၼႆႉ။ ၵမ်းၼႆႉ ၶႄႇၼႆႉ ၶဝ်ႈမႃး ဝၢင်းယီႇၼေႃႈ တူဝ်တႅၼ်းမိူင်းၶႄႇၼႆႉ ၶဝ်ႈမႃးဢုပ်ႇၵၼ်တင်းဢီႇရၢၼ်း ၵေႃႈႁႂ်ႈဢီႇရၢၼ်းၼႆႉ ယွမ်းဢုပ်ႇၼေႃႈ ယႃႇပေၸႂ်ႉႁႅင်းသိုၵ်းၽၢႆႇလဵဝ်ၵူၺ်း ႁႂ်ႈဢီႇရၢၼ်းၼႆႉ ၸႂ်ႉၵၢၼ်ၸေႇရၸႃႇၼေႃႈ ၸႂ်ႉၵၢၼ်ဢုပ်ႇဢူဝ်း။ မိူဝ်ႈလဵဝ်ၼႆႉ တွင်းဝႃႈ ၶႄႇၵေႃႈမႃးယူႇ ႁႂ်ႈပဵၼ်ၵၢၼ်ဢုပ်ႇဢူဝ်း။ ၵေႃႈတၢင်းၼိုင်ႈၼႆႉ မၼ်းၸွႆႈၶိူင်ႈၵွင်ႈၵၢင်ႇယူႇ ၶႄႇၼႆႉ ၵူၺ်းၵႃႈဝႃႈ ယႃႇပေႁႂ်ႈဢီႇရၢၼ်းၼႆႉ တႅပ်းတတ်း ၸႂ်ႉႁႅင်းသိုၵ်းၽၢႆႇလဵဝ်။ ပေႃးႁဵတ်းၸိူင်ႉၼၼ်ၼႆ မၼ်းတေၶဝ်ႈတၢင်းဢမေႇရိၵၢၼ်ႇ မၢင်ႇလႆႈတဵမ်တီႈၼၼ်ႉၶႃႈၼေႃႈ။ ႁဵတ်းသင်လႄႈ ၶႄႇသမ်ႉမႃးႁၢမ်ႈလႃႇၼႆ တႄႉတႄႉၼႆႉ ၶႄႇၵေႃႈႁူႉဝႃႈ ပေႃးမၢင်ႇႁဵတ်းၼႆၵေႃႈ တိၵ်းတိၵ်းၼႆႉ ၶႄႇၼႆႉ တေလႆႈဢဝ်ငိုၼ်းၼႆႉ ၵႂႃႇၸွႆႈဢီႇရၢၼ်းတႄႉတႄႉလႄႈ ဢမ်ႇႁူႉတီႈပေႉမၼ်းၼႃႇ တေလႆႈၸႂ်ႉၶၢဝ်းယၢမ်းၵႂႃႇထႅင်ႈၵႃႈႁိုဝ် ဢမ်ႇႁူႉၼၼ်ႉၶႃႈၼေႃႈ။ တႄႇဝႃႈ ဢၼ်ပဵၼ်ၶႄႇၼႆႉ ႁႂ်ႈလိူၵ်ႈသဵၼ်ႈတၢင်းတီႈဢုပ်ႇ ယႃႇပေႁႂ်ႈလိူၵ်ႈသဵၼ်ႈတၢင်းၵၢၼ်တိုၵ်း ၶႄႇၼႆႉ ၶဝ်ႈမႃးဢုပ်ႇဢီႇရၢၼ်းတီႈၼႆႈၶႃႈၼေႃႈ။ ၵမ်းၼႆႉ တေမီးထႅင်ႈ မိူၼ်ၸိူင်ႉၼင်ႇ ပႃႇၵိသထၢၼ်ႇၼေႃႈ၊ ပႃႇၵိသထၢၼ်ႇၼႆႉ မၼ်းပဵၼ်မိူင်းဢၼ်ၸမ်ၵၼ်တင်းဢီႇရၢၼ်း။ ၵမ်းၼႆႉ မၼ်းၵေႃႈလႆႈပဵၼ်ၽူႈၶဵၼ်ၵၼ်တင်းဢီႇရၢၼ်းၼႃႇ ပႃႇၵိသထၢၼ်ႇၼႆႉၶႃႈၼႃႇ။ ၵမ်းၼႆႉ ဢမ်ႇပဵၼ်ၽူႈၶဵၼ်တင်းပႃႇၵိ ဢမ်ႇလႆႈပဵၼ်ၽူႈၶဵၼ်တင်းဢီႇရၢၼ်း ယဝ်ႉၵေႃႈ ဢမ်ႇလႆႈပဵၼ်ၽူႈၶဵၼ်တင်းဢမေႇရိၵၢၼ်ႇ ယဝ်ႉၵေႃႈ ဢမ်ႇလႆႈပဵၼ်ၽူႈၶဵၼ်တင်းသႃႇဢူႇၶဝ် UAE ၶဝ်။ မၼ်းလႆႈဝႃႈယူႇသၢႆၵၢင်ၼေႃႈ။ တႄႉတႄႉၼႆႉ ပႃႇၵိသထၢၼ်ႇၼႆႉ မၼ်းပဵၼ်ၽူႈၶဵၼ်ၶွင် ၼိုင်ႈ ပဵၼ်ၽူႈၶဵၼ်ၶွင်မိူင်းဢၢပ်ႉၵၢၼ်ႇၼိသထၢၼ်ႇၼေႃႈ ၸုမ်းတႃႇလီႇပၢၼ်ႇၶဝ်၊ သွင် ပဵၼ်ၽူႈၶဵၼ်ၶွင်ဢိၼ်းတီးယႃး။ မၼ်းတႄႉ မၼ်းမီးၽူႈၶဵၼ်ယူႇသွင်တၢင်းၼႆၵူၺ်း။ ၵမ်းၼႆႉ မၼ်းၼမ်လၢတ်ႈဝႃႈ တၢင်းတႃဝၼ်းဢွၵ်ႇၵၢင်ၼႆႉ ႁဝ်းဢမ်ႇမီးလွင်ႈဢၼ်ၽိတ်းမေႃးၵၼ်၊ ႁဝ်းတေယွမ်းပဵၼ်သုၼ်ၵၢင်။ ဢမေႇရိၵၢၼ်ႇၵေႃႈ ဝႆႉၸႂ်ႁဝ်းလႆႈ၊ သႃႇဢူႇၶဝ် UAE ၶဝ်ၵေႃႈ ဝႆႉၸႂ်လႆႈ၊ ၵမ်းၼႆႉ ဢီႇရၢၼ်းၵေႃႈ လူဝ်ႇဝႆႉၸႂ်လႆႈ။ ၵမ်းၼႆႉ ပရထႃးၼႃးထိပေႃးတီးၶွင်ပႃႇၵိသထၢၼ်ႇၼႆႉ ၶဝ်ႈမႃး လၢတ်ႈဝႃႈ တေယူႇၵိုင်ႇၵၢင်မၼ်းသေလႄႈ ဢုပ်ႇ။ မိူဝ်ႈလဵဝ်ၼႆႉတႄႉၵေႃႈ မၼ်းၶဝ်ႈမႃးၶႃႈၼေႃႈ၊ မၼ်းၶဝ်ႈမႃးၼႆႉ ၸွင်ႇဢီႇရၢၼ်းတေႁဵတ်းၸွမ်းမႃး ၼၼ်ႉၵေႃႈ ၸွင်ႇဢမေႇရိၵၢၼ်ႇၶဝ်တေႁဵတ်းၸွမ်းမႃးၼႆႉ ႁဝ်းတေလႆႈပႂ်ႉတူၺ်းထႅင်ႈတၢင်းၼႃႈဝႃႈ ၽူႈၼမ်း ပရထႃးၼႃးထိပေႃးတီးပႃႇၵိသထၢၼ်ႇၼၼ်ႉ ၸွင်ႇတေႁဵတ်းလႆႈ ႁႂ်ႈပေႃးၵိုတ်းပၢင်တိုၵ်းၵႂႃႇၶႃႈၼေႃႈ။ တႄႇဝႃႈ မိူဝ်ႈလဵဝ်ၼႆႉ ပၢင်တိုၵ်းတီႈၼၼ်ႈၼႆႉ မၼ်းတေယၢဝ်းၵႂႃႇတီႈၼႆႈၵူၺ်းႁႃႉၼႆ မၼ်းတေသိုပ်ႇလၢမ်းၵႂႃႇထႅင်ႈႁႃႉၼႆ မိူဝ်ႈလဵဝ်ၼႆႉ မၼ်းၶႂ်ႈလၢမ်းၵႂႃႇၵမ်းလွႆးလွႆးယဝ်ႉၶႃႈၼႃႇ၊ မၼ်းၶႂ်ႈလၢမ်းၵႂႃႇၵမ်းလွႆးလွႆး။ မိူၼ်ၸိူင်ႉၼင်ႇ မၼ်းတေၵဵဝ်ႇၶွင်ႈၸွမ်း ရတ်ႉသျႃး ရတ်ႉသျႃးၼႆႉၵေႃႈ ဝၢႆးသေ ဢီႇရၢၼ်းလႄႈ ဢမေႇရိၵၢၼ်ႇၶဝ် ယိုဝ်းၵၼ်ႁၢဝ်ႈႁႅင်းၼႆႉ ဢမေႇရိၵၢၼ်ႇၼႆႉ ဢမ်ႇၸၢင်ႈၸွႆႈသင် ယူႇၶရဵၼ်းလႆႈတႄႉတႄႉဢႃႉၼေႃႈ။ ၶိူင်ႈႁဵတ်းၵၢၼ်တပ်ႉၵၢၼ်သင်သင် ၸိူဝ်းၼႆႉ ပႅတ်ႉထရီႇဢွတ်ႉဝႃႈ ဢႅရွၼ်ႇတူမ်းဝႃႈ သင်ဝႃႈ ၸိူဝ်းၼႆႉ ဢမ်ႇၸၢင်ႈၸွႆႈ ဢိတ်ႇသရေးတႄႉတႄႉ။ ရတ်ႉသျႃးၵေႃႈ ဢဝ်တရူၼ်းၼႆႉ မိူဝ်ႈဝႃး ၸႂ်ႉတရူၼ်းပဵၼ်ႁဵင်လမ်းၶႃႈၼႃႇ မၢင်ႉပၼ်ၼႂ်းမိူင်းလူင်ၶွင်ဢိတ်ႇသရေးၶႃႈၼေႃႈ။ မိူင်းလူင်ၵုင်ႇပႄႇရရုတ်ႉၶွင် မိူင်းလူင်ၶွင်ဢိတ်ႇသရေး ဢဝ်မိူင်းလူင်ၶွင်ဢိတ်ႇသရေး ဢဝ်မိူင်းလူင်ယူႇၶရဵၼ်းဝႃႈၶႃႈၼႃႇ မိူင်းလူင်ၶွင်ယူႇၶရဵၼ်း။ ၵမ်းၼႆႉ ပေႃးမၢင်ႉႁႂ်ႈၼၼ်ႉၼႃႇ ၼႆ ယူႇၶရဵၼ်းၼႆႉၵေႃႈ ၶိုၼ်းတွပ်ႇၶိုၼ်းၶႃႈၼေႃႈ။ တႄႉတႄႉၼႆႉ ၶႃႈၵဵင်ႇတွပ်ႇၵၼ်ၼေႃႈ။ ယူႇၶရဵၼ်းၵေႃႈ ယိုဝ်းထိုင်ၼႂ်းမိူင်းရတ်ႉသျႃးၵေႃႈမီးၼေႃႈ။ ၸႂ်ႉတရူၼ်းတေႃႇတရူၼ်းၼင်ႇၵၼ်။ ၵူၺ်းၵႃႈ ဢၼ်ပဵၼ်ရတ်ႉသျႃးၼႆႉ တရူၼ်းမၼ်းမီးၼမ်လိူဝ်ၼၼ်ႉၶႃႈၼေႃႈ။ ႁႅင်းမၼ်းယႂ်ႇလိူဝ် မၼ်းၵေႃႈယိုဝ်းလႆႈၼမ်လိူဝ် ယိုဝ်းပဵၼ်ႁူဝ်ႁဵင်လမ်းမၼ်းၶႃႈၼေႃႈ။ တေႃႇဝၼ်းၼႆႉ မိူဝ်ႈဝႃးမိူဝ်ႈသိုၼ်းၼႆႉ ယိုဝ်းပဵၼ်ႁဵင်လမ်းၶႃႈၼေႃႈ။ ယူႇၶရဵၼ်းၶဝ်ၵေႃႈ မီးလွင်ႈလူႉသုမ်းတင်းၼမ်မိူၼ်ၵၼ်။ ၵူၺ်းၵႃႈ ယူးရူပ်ႉၼႆႉၵေႃႈ တေလႆႈၸွႆႈယူႇၶရဵၼ်းၼႆႉ ဢမ်ႇၸၢင်ႈပၼ်ယူႇၶရဵၼ်းသုမ်းၶႃႈၼေႃႈ။ ပေႃးဝႃႈပၼ်ယူႇၶရဵၼ်းသုမ်းၼႆၵေႃႈ ပွင်ႇဝႃႈ မိူင်းယူႇၶရဵၼ်းၼၼ်ႉ တေတူၵ်းယူႇၽၢႆႇတႂ်ႈဢႃႇၼႃႇပႃႇဝႃႇၶွင်ရတ်ႉသျႃး။ ရတ်ႉသျႃးၵျိူၵ်ႈပရထႃးၼႃးထိပေႃးတီးၵေႃႉလႂ်ၵေႃႈ တေပၼ်ႁႅင်းၵေႃႉၼၼ်ႉၵႂႃႇ။ မိူၼ်ၸိူင်ႉၼင်ႇ မိူင်းပႄႇလႃႇရုတ်ႉၶႃႈၼေႃႈ။ မၼ်းမိူၼ်ၸိူင်ႉဝႃႈ လူႇၵႃႇသျႅၼ်ႇၵူဝ်ႇၼႆႉ ဝႃႈလိူၵ်ႈတင်ႈပွၵ်ႈလႂ်ပွၵ်ႈလႂ်ၵေႃႈယဝ်ႉ လူႇၵႃႇသျႅၼ်ႇၵူဝ်ႇ ၽူႈၼမ်း ပရထႃးၼႃးထိပေႃးတီးၶွင်ပႄႇလႃႇရုတ်ႉၼၼ်ႉ ဢၼ်ပဵၼ်ဢူၺ်းလီၶွင်သိုၵ်းမၢၼ်ႈၶႃႈၼႃႇ ပႄႇလႃႇရုတ်ႉၼႆႉၶႃႈၼႃႇ မႃးႁႃသိုၵ်းမၢၼ်ႈ။ ပႄႇလႃႇရုတ်ႉၼႆႉ ပေႃးဝႃႈမိူင်းပႄႇလႃႇရုတ်ႉၼႆႉ ပရထႃးၼႃးထိပေႃးတီးၵေႃႉလႂ် တီႈမၼ်းၶႄႉၶဵင်ႇၵၼ်သေလႄႈ တႃႇတေၶိုၼ်ႈမႃးပဵၼ်ပရထႃးၼႃးထိပေႃးတီးၼၼ်ႉ ဢမ်ႇပဵၼ်လႆႈ ယွၼ်ႉပိူဝ်ႈရတ်ႉသျႃးၼႆႉ ပၼ်ႁႅင်းဝႆႉၵေႃႉၼႆႉၼႃႇ။ မိူၼ်ၸိူင်ႉယူႇၶရဵၼ်းၵေႃႈမိူၼ်ၵၼ် ၵူႈပွၵ်ႈၼႆႉ မိူဝ်ႈပႆႇလႆႈၸႄႇလႅၼ်ႇသၵီႇၶိုၼ်ႈမႃးၼႆႉ ၶဝ်ၵေႃႈဝႃႈငၢႆႈထွမ်ႇၵႂၢမ်းၼၼ်ႉၶႃႈၼႃႇၼေႃႈ။ ၵူႈၸိူဝ်ႉၵူႈလွင်ႈၵေႃႈထွမ်ႇရတ်ႉသျႃး ဢမ်ႇၵိူင်းၵႂႃႇၽၢႆႇတႃဝၼ်းတူၵ်းတႄႉတႄႉ။ ႁဵတ်းၼၼ်ၼႆၵေႃႈ ၵမ်းလိုၼ်းသုတ်းမႃးၼႆႉ ၽိူဝ်ႇလိူၵ်ႈတင်ႈမႃးထႅင်ႈၵမ်း လႆႈမႃးပရထႃးၼႃးထိပေႃးတီး ၸႄႇလႅၼ်ႇသၵီႇၵေႃႈ ၸႄႇလႅၼ်ႇသၵီႇဝႃႈ ၶႂ်ႈၶဝ်ႈယူးရူပ်ႉ ၶႂ်ႈၶဝ်ႈၼႃႇတူဝ်ႇ ႁဵတ်းၼႆမႃးၵေႃႈ တႄႉတႄႉၵေႃႈ ယူႇၼႂ်းယူးရူပ်ႉၶႃႈလႄႈၼေႃႈ။ ၵမ်းၼႆႉမၼ်းၶဝ်ႈၼႂ်း မိူၼ်ၸိူင်ႉၼင်ႇ ၶဝ်ႈၼႂ်း ယႃႇပေႁၢမ်ႈပႃးဢမေႇရိၵၢၼ်ႇ ႁၢမ်ႈပႃးဢိတ်ႇသရေး ႁၢမ်ႈပႃးဢီႇရၢၼ်း ယဝ်ႉၵေႃႈ ႁႂ်ႈဢုပ်ႇၵၼ်ၼႆ ၶႄႇတေဝႃႈၸိူင်ႉၼႆ။ ၵူၺ်းၵႃႈ တႄႉတၢင်းၼိုင်ႈၵေႃႈ မၼ်းၵေႃႈဝၢင်းၽႅၼ်တႃႇတေယိုတ်းထႆႇဝၢၼ်ႇၼႆႉ မၼ်းပႆႇၵိုင်ႉၵၢင်ႉႁတ်းယိုတ်း။ ယွၼ်ႉပိူဝ်ႈၼႆ ႁႅင်းထႆႇဝၢၼ်ႇႁႄ ႁႅင်းယူႇၶရဵၼ်း ႁႅင်းဢီႇရၢၼ်းၼႆႉ ဢီႇရၢၼ်းၼႆႉ မၼ်းၵႅၼ်ႇၶႅင်ၼိုင်ႈ မၼ်းမီးၶီႇပၼႃးဝုတ်ႉ သွင် မၼ်းမီးဢုမူင်းတႂ်ႈလိၼ်ၼႆႉတေႃႇသူႈ ဢၼ်ၼႆႉပဵၼ်တီႈၵႅၼ်ႇၶႅင်ၶွင်ဢီႇရၢၼ်း။ ၵမ်းၼႆႉ ဢၼ်ပဵၼ်ထႆႇဝၢၼ်ႇၼႆႉသမ်ႉ မၼ်းၵႅၼ်ႇၶႅင်တင်း ထႆႇဝၢၼ်ႇၼႆႉ မၼ်းၵႅၼ်ႇၶႅင်တင်း ၼိုင်ႈ တၢင်းၵၢင်ႁၢဝ် မၼ်းမီးႁႄႉၵင်ႈတၢင်းၵၢင်ႁၢဝ်၊ သွင်မႃး မၼ်းမီးၶိူင်ႈမိၼ် ဢၼ်ၶႅမ်ႉ ဢၼ်ၶိုၵ်ႉ၊ သၢမ်မႃး မိူင်းၶွင်ထႆႇဝၢၼ်ႇၼၼ်ႉ ဢမ်ႇမီးၽႅၼ်ႇလိၼ်ဢၼ်ၸပ်းၵၼ်တင်းၶႄႇ မၼ်းၸပ်းၵၼ်ၼႃႈၼမ်ႉၵူၺ်း။ တႃႇၶႄႇတေဢဝ်ႁႅင်းသိုၵ်းၸွမ်းလိၼ်ၼႆႉ ၶဝ်ႈမၢင်မၼ်းၼၼ်ႉ ဢမ်ႇၸၢင်ႈမၢင်၊ ၵႃႈတေလႆႈၸႂ်ႉၶိူင်ႈမိၼ်ၼႆႉ တရူၼ်းၼႆႉ ယဝ်ႉၵေႃႈ ၶဝ်ႈတေႃႇသူႈတင်းႁိူဝ်း။ ပေႃးၸိူင်ႉၼၼ်ၼႃႇ ၵမ်းၼႆႉ ဢမေႇရိၵၢၼ်ႇၼႆႉသမ်ႉ ယူႇဝႆႉတီႈၵေႃႇၵူမ်းၶႃႈၼေႃႈ၊ ယဝ်ႉၵေႃႈ ယူႇဝႆႉတၢင်းပၢင်ႇလၢႆႇၸၢၼ်းၶႄႇ ဢမေႇရိၵၢၼ်ႇၼႆႉ ယူႇဝႆႉတီႈၼႆႈထႅင်ႈ။ ၵမ်းၼႆႉ ၼႂ်းၵဝ်းလီတႂ်ႈၵေႃႈ ဢမေႇရိၵၢၼ်ႇယူႇဝႆႉ၊ ၼႂ်းၾိလိပ်ႉပိၼ်းၵေႃႈ ဢမေႇရိၵၢၼ်ႇယူႇဝႆႉ၊ ၵမ်းၼႆႉ ၼႂ်းၵျႃႇပၢၼ်ႇၵေႃႈ ဢမေႇရိၵၢၼ်ႇယူႇဝႆႉ။ ဢမေႇရိၵၢၼ်ႇၼႆႉ ႁဵတ်းႁိုဝ်ၵေႃႈ ဢမ်ႇၸၢင်ႈပၼ်ထႆႇဝၢၼ်ႇၼႆႉ တူၵ်းၼႂ်းၵမ်မိုဝ်းၶႄႇ။ ၸင်ႇဝႃႈ ၶႄႇၵေႃႈတူၺ်းတီႈၼႆႈ ပေႃးဝႃႈ ၸင်ႇလႆႈဝႃႈ မၼ်းၶႂ်ႈလၢၵ်ႈႁႂ်ႈပၢင် မၼ်းၶႂ်ႈတူၺ်းငဝ်းလၢႆးပၢင်တိုၵ်းဢီႇရၢၼ်းၼႃႇ၊ ပေႃးဢမေႇရိၵၢၼ်ႇယိုတ်းလႆႈဢီႇရၢၼ်းၼႆၸိုင်ၵေႃႈယဝ်ႉ မၼ်းတေၸၢင်ႈလၢမ်းထိုင်ၶႄႇယူႇၼႆ ၶႄႇၵေႃႈဝၢင်းၽၢင်ႉဝႆႉတူဝ်ၼႆႉၶႃႈၼေႃႈ။ ၸင်ႇဝႃႈ ၶႄႇၼႆႉ ဢမ်ႇၸႂ်ႈဝႃႈ ပၢင်တိုၵ်းတေဢမ်ႇထိုင်မၼ်းၶႃႈၼေႃႈ။ ပေႃးမၼ်းၶဝ်ႈယိုတ်းထႆႇဝၢၼ်ႇမူတ်းလႄႈ ပေႃးမၼ်းယိုတ်းလႆႈပုပ်ႉၼႆ ၶႄႇၼႆႉ တေပဵၼ်မိူင်းၵႅၼ်ႇၶႅင်တႄႉတႄႉ။ ပေႃးမၼ်းယိုတ်းလႆႈထႆႇဝၢၼ်ႇ ယွၼ်ႉပိူဝ်ႈၼႆ ယွၼ်ႉပိူဝ်ႈထႆႇဝၢၼ်ႇၼႆႉ ၶျိပ်ႉဢၼ်ဝႃႈၼႆႉ မၼ်းပဵၼ်ဝႆႉထီႉၼိုင်ႈၶွင်ၵမ်ႇၽႃႇၼေႃႈ။ ၶျိပ်ႉၼႆႉ မၼ်းလမ်ႇလွင်ႈတီႈသုတ်းဢႃႉ။ ၶျိပ်ႉဢၼ်ဝႃႈၼႆႉ ဢမ်ႇဝႃႈတေႁဵတ်းႁိူဝ်းလမ်ၼမ်ႉၼႆႉ ဢမ်ႇဝႃႈတေႁဵတ်းၶီႇပၼႃးဝုတ်ႉၼႆႉ ဢမ်ႇဝႃႈတေႁဵတ်းၶိူင်ႈမိၼ်ၼႆႉ ဢမ်ႇဝႃႈတေႁဵတ်းတရူၼ်းၼႆႉ ဢမ်ႇဝႃႈတေႁဵတ်း ဢၼ်ႁႄႉၵင်ႈတၢင်းၵၢင်ႁၢဝ်ၼႆႉ ဢမ်ႇဝႃႈတေႁဵတ်း ထူဝ်းရသပ်းမိုဝ်းထိုဝ် ထႅၵ်ႉၼူဝ်ႇလူဝ်ႇၵျီႇတင်းလၢႆၼႆႉၼေႃႈ ၶဝ်ဝႃႈ သၢၵ်ႈၼမ်ႉၽိတ်ႉ ထိုင်ႁိူဝ်းတိုၵ်းၼႆႉၼေႃႈ ၶဝ်ဝႃႈလႆႈၼေႃႈ တူဝ်တႅၵ်ႈမၼ်း ၶဝ်ဝႃႈၼေႃႈ မၼ်းၶဝ်ႈဢသုင်းၼမ်ႁႅင်းၼႃႇ ၶျိပ်ႉတူဝ်ၼႆႉ။ ၵေႃႈလႆႈဝႃႈ ၶႄႇလႆႈပုပ်ႉၼႆ ပိုၼ်ႉတီႈႁဵတ်းၶျိပ်ႉၼႆႉ တႄႉတႄႉၼႆႉ မၼ်းပဵၼ်ၶွင်ဢမေႇရိၵၢၼ်ႇ ၵူၺ်းၵႃႈ မႃးတင်ႈႁူင်းၵၢၼ်ႁူင်းငၢၼ်းယူႇဝႆႉၼႂ်းမိူင်းထႆႇဝၢၼ်ႇ။ ၵေႃႈၼႆ ပေႃးဝႃႈ ၶႄႇယိုတ်းလႆႈၼႆ တင်းမူတ်းတင်းသဵင်ႈ တေတူၵ်းပဵၼ်ၶွင်ၶႄႇ။ ဢမေႇရိၵၢၼ်ႇၼႆႉ တေထူပ်းတၢင်းယၢပ်ႇတီႈၼႆႈၼႃႇ။ တေႃႇႁႂ်ႈဢမေႇရိၵၢၼ်ႇၼႆႉ မီးငိုၼ်းဢၼ်ႁိုဝ်ၵေႃႈယဝ်ႉ ပေႃးပိူၼ်ႈၶၢႆမၼ်း မၼ်းၸင်ႇသိုဝ်ႉလႆႈ။ တွၼ်ႈတႃႇဢမေႇရိၵၢၼ်ႇၼႆႉ သၢင်ႈပၢင်တိုၵ်းၼႆႉၵေႃႈ ၼိုင်ႈၼႆႉ မၼ်းၶႂ်ႈလႆႈၶျိပ်ႉၼေႃႈ။ မိူင်းလႂ်မီးၶျိပ်ႉၼႆ မၼ်းတေလိူၵ်ႈတူၺ်းတီႈၼႆႈ။ ယဝ်ႉၵေႃႈၼႆ ႁဝ်းၶႃႈမႃးတူၺ်းၼႆ ၸွင်ႇၵဵဝ်ႇၶွင်ႈပႃးမိူင်းႁဝ်းၼႆၼႆႉ ပေႃးၵဵဝ်ႇၶွင်ႈလွင်ႈၶျိပ်ႉၼႆ မၼ်းတေၵဵဝ်ႇၶွင်ႈပႃးမိူင်းႁဝ်း ယွၼ်ႉဝႃႈ တႃႇတေၵႂႃႇႁဵတ်းၶျိပ်ႉၼႆႉ မၼ်းပဵၼ်လုၵ်ႉၵႂႃႇတီႈလေႇဢိူတ်ႉၼႆႉ ၵႂႃႇႁဵတ်းၼႃႇ။ ၵမ်းၼႆႉ လေႇဢိူတ်ႉၼႆႉ ၼႂ်းမိူင်းတႆးႁဝ်းၶႃႈၼႆႉ ၼႂ်းမိူင်းတုမ်တူႈၶဝ်ၼႆႉ ဢွၵ်ႇၼမ်ၼႃႇ။ တႄႇဝႃႈ မိၼ်းဢွင်ႇလႅင်ႇၵေႃႈ သမ်ႉဝႃႈၶိုၼ်းလႃႇၼႆ ၶႄႇၼႆႉ မႃးလႆႈလေႇဢိူတ်ႉ ၼႂ်းမိူင်းမၢၼ်ႈၼႆႉၵေႃႈ ၼမ်ၼႃႇ။ ၵမ်းၼႆႉ မိၼ်းဢွင်ႇလႅင်ႇ သမ်ႉဝႃႈ ၽိတ်ႈမွၵ်ႇ တူဝ်ႇၼူဝ်ႉထရမ်ႉဝႃႈ ၼႂ်းမိူင်းႁဝ်းၼႆႉၵေႃႈ မီးလေႇဢိူတ်ႉ ႁႂ်ႈတူဝ်ႇၼူဝ်ႉထရမ်ႉၼႆႉ မၵ်းမၼ်ႈသိုၵ်းမၢၼ်ႈ ပဵၼ်တၢင်းၵၢၼ်သေလႄႈ ႁႂ်ႈတူဝ်ႇၼူဝ်ႉထရမ်ႉၼႆႉ ၶဝ်ႈမႃးၶုတ်းလေႇဢိူတ်ႉလႆႈၼႆ ၼႆ မၼ်းၵေႃႈၶႂ်ႈမေႃဢဝ်ငဝ်းလၢႆးမၼ်းၵေႃႈ မၼ်းၶႂ်ႈႁႂ်ႈလုမ်ႈၾႃႉယွမ်းႁပ်ႉၼၼ်ႉၼႃႇ သိုၵ်းမၢၼ်ႈၼႆႉၼႃႇ။ မိူဝ်ႈလဵဝ်ၼႆႉ မိူင်းႁူမ်ႈတုမ်တူႈၼႆႉ ဢမေႇရိၵၢၼ်ႇၼႆႉ ဝႃႈသင်သေမဵဝ်းၶဝ်လူး မိူဝ်ႈလဵဝ် ယွၼ်ႉဝႃႈ သင်ဝႃႈ ဢမေႇရိၵၢၼ်ႇၼႆႉ မၼ်းလႆႈ ၼိုင်ႈ ပၢင်တိုၵ်းဢီႇရၢၼ်းယဝ်ႉၵႂႃႇႁေ လၢႆလၢႆမိူင်း ဢၼ်တေပဵၼ်ၶႂၢင်ပူၶႂၢင်ပႃ ဢၼ်တေၶႂၢင်ၼႃႈၶႂၢင်တႃမၼ်းၼၼ်ႉ ပေႃးဝႃႈမၼ်း ဢမေႇရိၵၢၼ်ႇၽဵဝ်ႈလႄႈ ၸတ်းၵၢၼ်လႆႈၸိူင်ႉၼၼ်ၼႆႉ မၼ်းၸင်ႇယိုၼ်ႈမိုဝ်းမႃးတၢင်းၼႆႉၶႃႈၼေႃႈ။ မိူဝ်ႈလဵဝ်ၼႆႉ ဢမေႇရိၵၢၼ်ႇၼႆႉ ယိုၼ်ႈမိုဝ်းမႃးတီႈၵမ်ႇပူးၶျႃးၼေႃႈ။ ယွၼ်ႉပိူဝ်ႈၼႆ ၵမ်ႇပူးၶျႃးၼႆႉ မၼ်းတီႈ ၶႄႇၼႆႉ ယူႇဝႆႉတီႈပၢင်ႇလၢႆႇ သီႇႁၼုဝိဝ်း ဢၼ်ၼႆႉတေပဵၼ်ႁိူဝ်းလမ်ၼမ်ႉၶႄႇ မႃးတင်ႈဝႆႉပဵၼ်တပ်ႉႁိူဝ်းၶွင်ဢမေႇရိၵႃႇ ၶွင်တပ်ႉႁိူဝ်းၶွင်ၶႄႇ။ ၵမ်းၼႆႉႁမ်ႉ ထႅင်ႈတီႈၼႆႉ တႃႈႁိူဝ်းလဵမ်ႈၼႆႉၼေႃႈ၊ တႃႈႁိူဝ်းလဵမ်ႈၼႆႉ ပဵၼ်တႃႈႁိူဝ်းၶွင်ၵမ်ႇပူးၶျႃး။ ၵမ်းၼႆႉ ဢမေႇရိၵၢၼ်ႇၼႆႉ ၵူႈပွၵ်ႈၼႆႉ မၼ်းယၢမ်ႈယူႇဝႆႉဝႃႈတီႈၼႆႈၼေႃႈ၊ မၼ်းယၢမ်ႈယူႇဝႆႉ။ ၵမ်းၼႆႉ မၼ်းဢမ်ႇၶႂ်ႈၶိုၼ်းမႃးၶိုၼ်း၊ ပေႃးၶႂ်ႈၶိုၼ်းမႃးၶိုၼ်းၼႆၵေႃႈ ယိုၼ်ႈမိုဝ်း မိူၼ်ၸိူင်ႉၼင်ႇ ႁုၼ်ႇမႃႇၼဵတ်ႉၶဝ် ႁုၼ်ႇသဵၼ်ႇၶဝ်ၵေႃႈ ယိုၼ်ႈမိုဝ်းႁႃဢမေႇရိၵၢၼ်ႇ ႁႂ်ႈဢမေႇရိၵၢၼ်ႇၼႆႉ ၶဝ်ႈမႃးတီႈၼႆႈ။ တွၼ်ႈတႃႇသင် တွၼ်ႈတႃႇမႃးၶၢၼ်ႉဢမ်းၼၢတ်ႈတေႃႇၶႄႇတီႈၼၼ်ႈၶႃႈၼေႃႈ။ တႃႇတေမႃးၶၢၼ်ႉဢမ်းၼၢတ်ႈတေႃႇၶႄႇ ၼႂ်းၵုၼ်ဢေးသျႃးၶႃႈၼႆႉ။ ဝႃႈဢမေႇရိၵၢၼ်ႇၼႆႉ မၼ်းယိုၼ်ႈဝႆႉၵူႈၽၢႆႇ ႁၢင်ႈႁႅၼ်းဝႆႉၵူႈၽၢႆႇသိုၵ်းၼႆႉ။ တႄႇဝႃႈ ၶႄႇၼႆႉ မၼ်းတႃႇတေတူင်ႉၼိုင်ၵမ်းၼႆႉ သင်ပဵၼ်ၵႆႇ သင်ပဵၼ်ပၢင်တၢႆး မၼ်းတေတူၺ်းၶႅမ်ႉၶႅမ်ႉ တၢင်းၼႃႈမၼ်းၼၼ်ႉ ၼင်ႇႁိုဝ်တေဢမ်ႇၵႂႃႇၺႃးႁႅဝ်ႉၼႃႇ။ ၶႄႇၼႆႉ မၼ်းတေပဵၼ်ၸိူင်ႉၼၼ်။ ယွၼ်ႉၼၼ် ဢမေႇရိၵၢၼ်ႇၼႆႉ ႁၢင်ႈႁႅဝ်ႉဝႆႉမူတ်းယဝ်ႉၶႃႈၼႃႇ တင်းလၢႆတင်းလၢႆၼႆႉ။ ပေႃးဝႃႈ ဢမေႇရိၵၢၼ်ႇၼႆႉ ၵႄႈပၼ်ႁႃလႆႈတီႈဢီႇရၢၼ်းၼႆႉတႄႉ ဢမေႇရိၵၢၼ်ႇၼႆႉ တေၵႅၼ်ႇၶႅင်ႁႅင်းတႄႉတႄႉ။ ပေႃးမၼ်းၵႄႈၶႆလႆႈၶႃႈၼႃႇ၊ ပေႃးဢမ်ႇၵႄႈၶႆလႆႈၵေႃႈ ႁႅင်းမၼ်းၼႆႉ တေမႃးယုပ်ႈ တေမႃးသုမ်းၼမ်တီႈၼႆႈၼေႃႈ။ ၸွင်ႇဝႃႈ မိူဝ်ႈလဵဝ်ၼႆႉ ဢမေႇရိၵၢၼ်ႇၼႆႉ တေၸႂ်ႉႁႅင်းသိုၵ်းၶဝ်ႈယိုတ်းပိုၼ်ႉတီႈ။ ပေႃးယိုတ်းပိုၼ်ႉတီႈၼႆ ဢမေႇရိၵၢၼ်ႇၼႆႉ တေၸႂ်ႉႁႅင်းသိုၵ်းယိုတ်းယူႇသွင်တီႈ။ ၼိုင်ႈ ပၢင်ႇလၢႆႇႁေႃးမုတ်ႉ။ ပေႃးဢမေႇရိၵၢၼ်ႇၵေႃႈ ယိုတ်းလႆႈပၢင်ႇလၢႆႇႁေႃးမုတ်ႉၼႆ ၵူၼ်းလုမ်ႈၾႃႉၵေႃႈ တေလႆႈၽွၼ်းလီမၼ်းၼေႃႈ၊ တေလႅၼ်ႈၼမ်ႉ လႅၼ်ႈႁိူဝ်းတၢင်ႇၼမ်ႉမၼ်းလႆႈလွတ်ႈလႅဝ်း။ ၵမ်းၼႆႉ ပေႃးဢီႇရၢၼ်းၵေႃႈ ယိုတ်းလႆႈၼႆ ဢီႇရၢၼ်းၼႆႉ မိူင်းလႂ်တီႈလတ်းၽၢၼ်ႇမႃးၼႆႉ ဢီႇရၢၼ်းၼႆႉ တေၵဵပ်းၶွၼ်ႇမၼ်းၼႃႇ။ ၶွၼ်ႇၼႆႉ ၼိုင်ႈလမ်းၼႆႉ မၼ်းၸႂ်ႈဢေႇၶႃႈၼေႃႈ 50 60 လၢၼ်ႉ မၼ်းယွၼ်းၶႃႈၼႃႇ။ ပိူၼ်ႈတေပၼ်လႆႈ ပၼ်လႆႈတႄႉ မၼ်းႁူႉ ပေႃးၶႂ်ႈၽၢၼ်ႇၼေႃႈ ႁွတ်ႈၼိုင်ႈလမ်း ၸႂ်ႈၼိုင်ႈမိူင်း မိူင်းလႂ်တေၶႂ်ႈလႅၼ်ႈႁိူဝ်းလတ်းၽၢၼ်ႇပၢင်ႇလၢႆႇႁေႃးမုတ်ႉၼႆႉ တေလႆႈၸၢႆႇ 60 လၢၼ်ႉ ထိုင် 70 လၢၼ်ႉၼေႃႈ။ ဢၼ်ၼႆႉ ၼပ်ႉပဵၼ်လၢၼ်ႉတေႃႇလႃႇမၼ်းၶႃႈ တေလႆႈၸၢႆႇပၼ်မၼ်းတီႈၼႆႈ။ ၵေႃႈၼႆ